ယိင်းၸဵတ်းႁၢႆႉ ၸၢႆးၸဵတ်းပိူင် တွၼ်ႈတႃႇၵူၼ်းတီႈလိူၵ်ႈၵူႈၽၢၵ်ႈၼႃႈႁိူၼ်း ၼင်ႇႁိုဝ် ၵမ်ၸတႃႇၽူႈၸၢႆး တေဢမ်ႇတူၵ်းတီႈတႅမ်ႇၼေႃႈ တူၵ်းတီႈတႂ်ႈၽႃႇတိၼ်ၼၢင်းယိင်းၼႆၼၼ်ႉ ႁဝ်းမႃးတူၺ်းၸွမ်းၵၼ် တွၼ်ႈၵူၼ်းဝၼ်းၵျႃႇတေးၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၼၢင်းယိင်းၶႃႈၼေႃႈ ပဵၼ်ၼၢင်းယိင်းၵေႃႉလဵဝ်ၶႃႈၼေႃႈ ပဵၼ်ၵူၼ်းဝၼ်းၽတ်းၶႃႈ။ ပေႃးဝႃႈၼၢင်းယိင်းၵူၼ်းဝၼ်းၽတ်း ဢဝ်ၵူၼ်းၸၢႆးဝၼ်းဢင်းၶၢၼ်း မႃးပဵၼ်ၵူႈၽၢၵ်ႈၼႃႈႁိူၼ်း တေႁဵတ်းႁႂ်ႈၼႃႈႁိူၼ်းၶိုၼ်ႈယႂ်ႇၼႆဝႃႈ ဢိင်ၵႃႇၸႃႇတေး ၼမ်ႇသထေးၼႆၶႃႈၼေႃႈ။ ၵူၺ်းၼႃႇ ပေႃးဝႃႈၵူၼ်းယိင်းသမ်ႉပဵၼ်ဢိင်ၵႃႇ ၵူၼ်းၸၢႆးသမ်ႉပဵၼ်ၸႃႇတေးၼႆတႄႉ ဢမ်ႇလႆႈၶႃႈၼေႃႈ။ တေႁဵတ်းႁႂ်ႈၵူၼ်းၸၢႆးၼႆႉ ၵၢမ်ႇမႃးတူၵ်းၵၼ်ၼႆၶႃႈၼေႃႈ။ ဢၼ်ၼႆႉလူဝ်ႇပဵၼ်ၵူၼ်းၸၢႆးၶႃႈၼေႃႈ ၵူၼ်းၸၢႆးပဵၼ်ဢိင်ၵႃႇ ၼၢင်းယိင်းပဵၼ်ၸႃႇတေးၶႃႈ။ ဢၼ်သွင်ဢၼ်ၼႆႉ ႁဵတ်းႁႂ်ႈၼႃႈႁိူၼ်းၶိုၼ်ႈယႂ်ႇ ၵူၼ်းၸၢႆးမေႃပွင်ၼႃႈႁိူၼ်း ဢမ်ႇလႆႈတုၵ်ႉယၢၵ်ႈ ၼႃႈႁိူၼ်းဢမ်ႇဢိုပ်းဢမ်ႇယၢၵ်ႈ လွင်ႈငိုၼ်းၶမ်း လွင်ႈၼႃႈႁိူၼ်းမူၼ်ႈပျေႃႇၼႆၶႃႈၼေႃႈ။ ၵူၼ်းမိူဝ်ႈၵွၼ်ႇႁဝ်းသမ်ႉဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ လိူၵ်ႈလႆႈၵူၼ်းဝၼ်းၵျႃႇတေး ၼၢင်းယိင်းၵျႃႇတေးၼႆႉ လိူၵ်ႈလႆႈၵူၼ်းၸၢႆးသွၵ်ႈၵျႃႇ ၵူၼ်းၸၢႆးပုတ်ႉထႁူႉၼႆၶႃႈ။ ၼၢင်းယိင်းဝၼ်းၵျႃႇတေးၼႆႉၼႆႉ သၢမ်လုၵ်ႈဝၼ်းၼႆႉ လိူၵ်ႈလႆႈမိူၼ်ၵၼ်ၼေႃႈ လိူၵ်ႈလႆႈတင်းသၢမ်ဢၼ်ၶႃႈၼေႃႈ။ ၽႂ်တေလႆႈဝႆႉၼႆၵေႃႈ လီတီႈသုတ်းၶႃႈ။ ယဝ်ႉၵေႃႈ ပေႃးဝႃႈၼၢင်းယိင်းၵူၼ်းဝၼ်းၵျႃႇတေး သမ်ႉမႃးဢဝ်ၵူၼ်းၸၢႆးဝၼ်းဢႃးတိတ်ႉၼႆၶႃႈၼေႃႈ။ ပိူၼ်ႈၵႆႉဝႃႈ ၵူၼ်းဝၼ်းဢႃးတိတ်ႉလႄႈတင်းၵူၼ်းဝၼ်းၵျႃႇတေးၼႆႉ ၵူၼ်းဝၼ်းၽတ်းၼႆႉ ထွၵ်ႇၵၼ်ၼႆၶႃႈဝႃႈ မႅၼ်ႈဢေႃႈ။ ပေႃးဝႃႈၵူၼ်းၸၢႆးၼႆႉပဵၼ်ၵျႃႇတေးၶႃႈၼေႃႈ။ ယဝ်ႉၵေႃႈ ၽူႈယိင်းသမ်ႉပဵၼ်တၢင်းလူၺ်ႈၼႆႉ မၼ်းတေယူႇ မၼ်းတေၶၢႆႉၵႂႃႇပႅတ်ႈၼေႃႈ။ တႄႇဝႃႈ ဢၼ်ၼႆႉ ၼၢင်းယိင်းၵျႃႇတေးၼႆႉ သမ်ႉမႃးဢဝ်ၺႃးတၢင်းလူၺ်ႈ တၢင်းလူၺ်ႈသမ်ႉတူၵ်းတႂ်ႈဝၢင်းၶႃၼႆၶႃႈဝႃႈၼေႃႈ။ မၼ်းႁဵတ်းႁႂ်ႈၵူၼ်းၸၢႆးၼႆႉ ဢမ်ႇမီးဢေႃးၸႃႇသူပ်းၵႂၢမ်း ယဝ်ႉၵေႃႈ လုၵ်ႈလၢင်းၼၢင်းမေး ဢမ်ႇသၢင်ႈၵိၼ်ႁိုဝ်ၼႆၼေႃႈ။ ၵႄႈၵၢင်ပိူၼ်ႈဝႃႈၸိူင်ႉၼႆၵေႃႈ ဢမ်ႇမီးဢေႃးၸႃႇၼႆၶႃႈၼေႃႈ။ ယဝ်ႉၵေႃႈ တေၵႆႉၽိတ်းၵႆႉမေႃးၵၼ် မီးပၼ်ႁႃလွင်ႈၼႂ်းႁိူၼ်း သူးယုင်ႈဢုၼ်ႇဢၢၼ်ႇမေႃးမႄးၼႆၶႃႈၼေႃႈ။ ၸီးပွႆးယေးၵေႃႈ ဢမ်ႇမေႃႁဵတ်းဢမ်ႇမေႃသၢင်ႈၶႃႈၼေႃႈ။ ယဝ်ႉၵေႃႈ ၸီးပွႆးယေးၵေႃႈ သုၵ်ႉယုင်ႈသုၵ်ႉဢုၼ်ႇဢၢၼ်ႇမေႃးမႄးၵႂႃႇမူတ်းၼေႃႈ။ ၼႃႈႁိူၼ်းၵေႃႈ ဢမ်ႇပေႃးမေႃၽွမ်ႉ ဢမ်ႇပေႃးမေႃႁၵ်ႉၵၼ်ၼႆၶႃႈဝႃႈၼႃႇ။ ၵူၼ်းမိူဝ်ႈၵွၼ်ႇၶႂ်ႈသမ်ႉဝႃႈ ပေႃးဝႃႈၵူၼ်းၸၢႆးၼႆႉ ပွင်ၼႃႈႁိူၼ်းၵႂႃႇၵေႃႈဢမ်ႇၶိုၼ်ႈ ႁဵတ်းၵႂႃႇၵေႃႈဢမ်ႇၶိုၼ်ႈ ၼၢင်းယိင်းသမ်ႉၽုင်ၸၢႆႇႁၢႆႉဝႃႈသင်ဝႃႈၸိူင်ႉၼႆၼႆၼေႃႈ။ မၼ်းၼႆႉမီးပၼ်ႁႃတၢင်းၼႆႉၶႃႈ။ ႁဵတ်းႁႂ်ႈၵူၼ်းၸၢႆးၼႆႉ ႁဵတ်းၵၢၼ်ႁိူဝ်ႉဢူၼ်ႈဢွၼ်ႇႁေ ဢမ်ႇမီးႁႅင်းၸႂ်ႁဵတ်းၸီးပွႆးယေးၵႂႃႇ ၸိူင်ႉၼႆၵေႃႈမီးတင်းၼမ်ၶႃႈၼေႃႈ။ ၵူၼ်းမိူဝ်ႈၵွၼ်ႇၶဝ်ၵႆႉဝႃႈ ဢၢႆႈၸၢႆး မႂ်းဢဝ်မေးၼႆႉ ၵၢမ်ႇမႂ်းလုၵ်ႈဝၼ်းမႂ်းၵေႃႈ တူၵ်းတႂ်ႈဝၢင်းၶႃၽူႈယိင်းယူႇၼႆၶႃႈဝႃႈၼေႃႈ။ ဢၼ်ၼၼ်ႉၵေႃႈ မီးၵူၼ်းၶွမ်ႇမႅၼ်ႉမႃးဝႃႈ တူၵ်းဢိူဝ်ႈ ပေႃးၵၢင်ၶမ်ႈၼႆၶႃႈဝႃႈ။ မၢင်ၵေႃႉၵေႃႈ ၶွမ်ႇမႅၼ်ႉမႃးၸိူင်ႉၼႆၼေႃႈ။ ၵူၼ်းၵေႃႉၼၼ်ႉ ဢွၵ်းဢေႃမၼ်းပေႃးလီၶႃႈ။ ယဝ်ႉၵေႃႈ ပေႃးဝႃႈ ၼၢင်းယိင်းၵျႃႇတေးၼႆႉ မႃးဢဝ်သၢမ်ဢၼ်ၼႆၶႃႈၼေႃႈ။ ၼၢင်းယိင်းၵျႃႇတေး ဢဝ်ၵူၼ်းၸၢႆးပဵၼ် တၼင်းလႃႇၵေႃႈ ယိပ်းၼေႃႈ ၽၢႆႇၼႆႉၼေႃႈ ယိပ်းဝႆႉၸၼ်လီလႄႈ တင်းတၢင်းလႃႇၼေႃႈ။ ၵူၼ်းဝၼ်းၵျႃႇတေးၼႆႉ ယိပ်းဝႆႉသွင်လုၵ်ႈဝၼ်း ယဝ်ႉၵေႃႈ သမ်ႉယၢပ်ႇဝႆႉၵူၼ်းဝၼ်းတိတ်ႉၼႆၶႃႈဝႃႈ။ ပေႃးဝႃႈ ၸိူဝ်းသူၵူၼ်းၸၢႆးသၢမ်လုၵ်ႈဝၼ်းၼႆႉၵေႃႈ ႁႂ်ႈဝႄႈပၼ်ၼၢင်းယိင်းၵျႃႇတေးၶႃႈၼေႃႈ။ သူလုၵ်ႈဝၼ်းသၢမ်ဢၼ်ၼႆႉ ႁႂ်ႈဝႄႈပၼ်ၵျႃႇတေး။ ပေႃးဝႃႈ ၽၢႆႇၼိူဝ်ႁူဝ်မႃႇ ၽၢႆႇသၢႆႉၽၢႆႇၶႂႃ သွင်ဢၼ်လႄႈ တီႈၼိူဝ်ႁူဝ်ၼႆႉ သူၵူၼ်းၸၢႆးသၢမ်ၵေႃႉ ႁႂ်ႈမႃးလိူၵ်ႈၼၢင်းယိင်းၵျႃႇတေးၼႆႉ ပဵၼ်ၵေႃႉၵူႈၸၢတ်ႈပၢၼ်ၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈၼႃႈႁိူၼ်း သိူဝ်းသႃႇ မူၼ်ႈၸႂ်ၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ဢိင်မႃးတီႈၼႂ်းပပ်ႉၼႆၶႃႈၼေႃႈ။ ၽႂ်တေၶႂ်ႈလႆႈၼႆ သင်ႇဝႆႉၼႆၶႃႈၼေႃႈ။ ပိူၼ်ႈၶၢႆဝႆႉယူႇၼႆၶႃႈၼေႃႈ။ မၢင်ၵေႃႉ သမ်ႉဝႃႈ လႄႇမႃးတင်းမူတ်းလႄႈၼႆ ဢၼ်ၼႆႉၵေႃႈ ၶႃႈသွႆးဝႆႉၼႆၼေႃႈ။ ၵူၺ်းၵေႃႈ ဢမ်ႇပွင်ႇၸႂ်ၼႆ မၢင်ၵေႃႉဝႃႈ လႄႇမႃးတင်းမူတ်းလႄႈၼႆၼေႃႈ။ တူဝ်ၼင်ႇၶႃႈသပ်းလႅင်းၼႆ ၼိုင်ႈၵေႃႉ ၼိုင်ႈၵေႃႉ ၸိူင်ႉၼႆၵေႃႈ မၢင်ၵေႃႉ ယင်းဢမ်ႇပွင်ႇၸႂ်ၼႆၶႃႈဝႃႈ။ ဢၼ်ၼၼ်ႉၼႆႉ ၸင်ႇလႆႈမႃးၼႄၸိူင်ႉၼႆၶႃႈၼေႃႈ။ ၼၢင်းယိင်းၵျႃႇတေး လိူၵ်ႈၵူၼ်းၸၢႆးၼိူဝ်ႁူဝ်မႃႇသွင်ၶွၼ်ႈၼႆ ၼိူဝ်ႁူဝ်ၼႆႉ ၵူၼ်းၸၢႆးသူသၢမ်ၵေႃႉၵေႃႈ မႃးလိူၵ်ႈၼၢင်းယိင်းၵေႃႉၼႆႉၼႆၶႃႈဝႃႈၼေႃႈ။ ၶႅမ်ႉတီႈသုတ်း ၵူၼ်းၸၢႆးတႂ်ႈဝၢင်းၶႃလႄႈ တႂ်ႈၽႃႇတိၼ်သွင်ၶွၼ်ႈၼႆႉ ႁႂ်ႈဝႄႈၼၢင်းယိင်းၵျႃႇတေးၼႆၶႃႈဝႃႈၼေႃႈ။ ပေႃးပဵၼ်ၼၢင်းယိင်းၵျႃႇတေးၼႆၵေႃႈ ႁႂ်ႈဝႄႈသၢမ်ၵေႃႉၼႆၵၼ်ၼႆၶႃႈဝႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းတီႈဢၼ်တႄႇမႅၼ်ႈယဝ်ႉတႄႉၵေႃႈ ဢၼ်တႄႇဝႆႉတႄႉၵေႃႈ မူၼ်းမႄးတူဝ်ၸဝ်ႈၵဝ်ႇႁေၼႆၼေႃႈ။ မၢင်ၵေႃႉဝႃႈ ႁဵတ်းသင်လႃႇၼႃႇ လုၵ်ႈဝၼ်းပေႃးထွၵ်ႇၵၼ်ၼႆ ဢမ်ႇမီးသင်ၼႆ။ ပေႃးဝႃႈႁဝ်းပဵၼ်ၼၢင်းယိင်း ႁဝ်းပႂ်ႉၵိၼ်ၽူဝ်ယူႇၽၢႆႇလဵဝ်ၼႆၵေႃႈ ဢမ်ႇၸၢင်ႈႁဵတ်းႁႂ်ႈၼႃႈႁိူၼ်းၶိုၼ်ႈယႂ်ႇမိူၼ်ၵၼ်ၶႃႈ။ ႁဝ်းပဵၼ်ၼၢင်းယိင်းၵေႃႈ ႁဝ်းလူဝ်ႇႁဵတ်းၵၢၼ်ႁိူၼ်းၵၢၼ်ယေး လွင်ႈမူတ်းသႂ်ၶႃႈၼေႃႈ။ မၼ်းတေႁဵတ်းႁႂ်ႈလၢပ်ႈႁဝ်းၶဝ်ႈၼႂ်းႁိူၼ်းၼႂ်းယေးႁဝ်းၶႃႈၼႃႇ။ မၢင်ၵေႃႉၼႆႉ လုၵ်ႈဝၼ်းဝႃႈ ၼမ်ဝႃႈ ထွၵ်ႇၵၼ်သေတႃႉၵေႃႈ ႁဝ်းပဵၼ်လုၵ်ႈလၢင်းၼၢင်းမေး ႁဝ်းသမ်ႉမူၺ်ႇဝူၺ်ႇႁၢင်ႈႁၢင်ႈ ၼႃႈႁိူၼ်းႁဝ်းၵေႃႈ ဢမ်ႇလုမ်းလႃးပၼ် ႁဵတ်းႁႂ်ႈသုၵ်ႉသၵ်ႉၵႂႃႇမူတ်း။ လွင်ႈမွၵ်ႇမေႃႈၼမ်ႉမွၵ်ႇမေႃႈၼႂ်းၵေႃႈဢမ်ႇႁဵတ်း သွမ်းတေႃႇသွမ်းပၢၼ်းၵေႃႈဢမ်ႇႁဵတ်းၼေႃႈ။ ၵၢၼ်ႁိူၼ်းၵၢၼ်ယေးၵေႃႈဢမ်ႇႁဵတ်း သူၶူဝ်းၽူဝ်ႁဝ်းၵေႃႈဢမ်ႇသၵ်ႉဢမ်ႇလွႆးပၼ်ၼႆၵေႃႈ ႁဵတ်းႁႂ်ႈၵူၼ်းၸၢႆးမူတ်းၸႂ်ႁေ ႁဵတ်းႁႂ်ႈၼႃႈႁိူၼ်းႁဝ်းၵေႃႈဢမ်ႇၶိုၼ်ႈလႆႈ ၽိတ်းဢုၼ်ႇဢၼ်မေႃးမႄးၼႆၶႃႈဝႃႈၼႃႇ။ ဢမ်ႇၸႂ်ႈဝႃႈ လုၵ်ႈဝၼ်းထွၵ်ႇၵၼ်ယဝ်ႉလႄႈ ႁဝ်းတေသထေး ဢမ်ႇၸႂ်ႈၶႃႈ။ မၼ်းယူႇတီႈႁဝ်းဢမ်ႇႁဵတ်းၶႃႈဢေႃႈ။ ပေႃးဝႃႈမၼ်းထွၵ်ႇၵၼ်ၸိူင်ႉၼႆၼႆႉ ပေႃးႁဝ်းႁဵတ်းၼႆၵေႃႈ ဢမ်ႇႁိုင်ဢမ်ႇၼၢၼ်းၼႆၵေႃႈ မၼ်းၸၢင်ႈႁဵတ်းႁႂ်ႈၼႃႈႁိူၼ်းႁဝ်းၸူဝ်းတူဝ်းတွၼ်းၼႆၶႃႈဝႃႈၼႃႇ။ ၵူၼ်းမိူၼ်ၼၼ်ႉလၢတ်ႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လိၵ်ႈၶႃႈ တႅမ်ႈမႃးတင်းသဵင်ႈၼႆၶႃႈၼႃႇ။